မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ ၵူႈတီႈၵူႈတၢင်း တင်းမူတ်းတင်းသဵင်ႈၼႆၶႃႈၼေႃႈ။ မႃးတွင်ႈတၵ်ႉပီႈၼွင်ႉၶႃႈ တွၼ်ႈႁူဝ်ၶမ်ႈ ဝၼ်းထီႉ 20 လိူၼ်ထူၼ်ႈထီႉ 1 ပီ 2021 ၼႆၶႃႈ။ မိူဝ်ႈၼႆႉၶႃႈၼႃႇ ၼႂ်းပၵ်းတႃၸွမ်းငဝ်းလၢႆး ၵူႈဝၼ်းၼၼ်ႉၼႆၶႃႈ သၢႆမွၵ်ႇႁွမ် တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတၢင်းမိူင်းတႆးပွတ်းဢွၵ်ႇၼႆၶႃႈ။ ယုမ်ႇယမ်ဝႃႈ ၶၢဝ်ႇဢၼ်ၼႆႉ ပီႈၼွင်ႉၶႃႈ တေမီးတၢင်းသိူဝ်းၸႂ်ၼႆၶႃႈၼႃႇ။ ပီႈၼွင်ႉၶႃႈ လၢႆလၢႆၵေႃႉ တေဝႃႈ ဢလူဝ်း ထွမ်ႇၶၢဝ်ႇထွမ်ႇငဝ်း တူၺ်းငဝ်းလၢႆးၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ ပိူၼ်ႈတီႉၺွပ်းႁႅင်းၵၢၼ်ဝႃႈ ၵူၼ်းပၢႆႈၽေးဝႃႈ ၸွင်ႇသင်ၼႆၶႃႈၼေႃႈ။ ဢူၺ်း မိူဝ်ႈလႂ်တေလႆႈငိၼ်းၶၢဝ်ႇငဝ်းလီၽွင်ႈၼႆၼႃႇ။ မိူဝ်ႈၼႆႉၼႆႉၶႃႈ တေလႆႈဝႃႈပဵၼ်ၶၢဝ်ႇငဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တီႈဝဵင်းတႃႈၶီႈလဵၵ်းၶႃႈ တေၵေႃႇသၢင်ႈပၢႆႉၶဝ်ႈဝဵင်း ဢၼ်မီးၽႃႇသႃႇလိၵ်ႈတႆး လိၵ်ႈဢိင်းၵလဵတ်ႈ လႄႈ လိၵ်ႈမၢၼ်ႈ ဝႃႈၸိူင်ႉၼင်ႇၼႆၶႃႈ။ ၼင်ႇႁိုဝ် ၾိင်ႈငႄႈၾိင်ႈထုင်း လိၵ်ႈလၢႆးတႆး ပေႃးတေဢမ်ႇသဝ်းဝဝ်းမွင်လႄႈ ႁႂ်ႈပေႃးပဵၼ်မိၵ်ႈမၢႆၾၢင်ႁၢင်ႈမိူင်းတႆး ၵိုၵ်းပိုၼ်းၵႂႃႇမိူဝ်းၼႃႈၼၼ်ႉ ဝဵင်းတႃႈၶီႈလဵၵ်း တေၵေႃႇသၢင်ႈပၢႆႉၶဝ်ႈဝဵင်း ဢၼ်မီးၽႃႇသႃႇလိၵ်ႈတႆး လိၵ်ႈဢင်းၵိတ်း လႄႈ လိၵ်ႈမၢၼ်ႈ သၢမ်ၽႃႇသႃႇ ဝႃႈၸိူင်ႉၼင်ႇၼႆ။ ၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ဝဵင်းတႃႈၶီႈလဵၵ်း ဢိၵ်ႇၸုမ်းၵူၼ်းၼုမ်ႇတႆး TYO ဢွၼ်ႁူဝ်ၼမ်းၼႃႈသေ ပေႃႈမႄႈၵူၼ်းမိူင်းဝဵင်းတႃႈၶီႈလဵၵ်း တေၵေႃႇသၢင်ႈပၢႆႉၶဝ်ႈဝဵင်း ဢၼ်မီးၽႃႇသႃႇလိၵ်ႈတႆး လိၵ်ႈဢိင်းၵလဵတ်ႈ လႄႈ လိၵ်ႈမၢၼ်ႈ တီႈႁိမ်းဝၢၼ်ႈပၢင်ႁတ်း ဢိူင်ႇမိူင်းၵူဝ်း ၸႄႈဝဵင်းတႃႈၶီႈလဵၵ်း ၼိူဝ်သဵၼ်ႈတၢင်းတႃႈၶီႈလဵၵ်း ၵဵင်းတုင် မိူင်းတႆးပွတ်းဢွၵ်ႇ ဝႃႈၸိူင်ႉၼႆ။ ပၢႆႉၶဝ်ႈဝဵင်းတႃႈၶီႈလဵၵ်း ဢၼ်တေၵေႃႇသၢင်ႈၼႆႉ တၢင်းသုင်မီး 10 ထတ်း တၢင်းၵႂၢင်ႈမီး 20 ထတ်း တေၶဵၼ်တႅမ်ႈ လိၵ်ႈတႆး လိၵ်ႈဢင်းၵိတ်း လိၵ်ႈမၢၼ်ႈ သၢမ်ၽႃႇသႃႇလႄႈ ၾၢင်ႁၢင်ႈပၢႆႉၶဝ်ႈဝဵင်းတႄႉ ပဵၼ်ၵွင်မွင်းသႅင်ႇ ၼူၵ်ႉတူဝ်ႈ ဢၼ်ပဵၼ်မိၵ်ႈမၢႆၾိင်ႈငႄႈၾိင်ႈထုင်း ၾၢင်ႁၢင်ႈမိူင်းတႆးသေ တေႁဵတ်းပႃးသူၼ်မွၵ်ႇ လွမ်ႉႁွပ်ႈပၢႆႉၶဝ်ႈဝဵင်းလႄႈ ၼင်ႇႁိုဝ်ပေႃးတေၸၢင်ႈထၢႆႇၶႅပ်းႁၢင်ႈပဵၼ်တီႈမၢႆတွင်းၼၼ်ႉၵေႃႈ တေႁဵတ်းပႃးဢွင်ႈတီႈ ဝႆႉလူတ်ႉၵႃးၸဵမ်ၸိူဝ်းၼႆႉ ဝႃႈၼႆ ၼႆၶႃႈဝႃႈ။ တွၼ်ႈတႃႇတေၵေႃႇသၢင်ႈပၢႆႉၶဝ်ႈဝဵင်းတႃႈၶီႈလဵၵ်းၼႆႉ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းတႃႈၶီႈလဵၵ်း လူႇငိုၼ်းထႆး 100,000 ဝၢတ်ႇ ၼႆၶႃႈၼေႃႈ 100,000 ဝၢတ်ႇ။ ပေႃႈမႄႈၵူၼ်းမိူင်းသမ်ႉ ႁူမ်ႈၵၼ်သေလႄႈ လူႇငိုၼ်းထႆး 40,000 ဝၢတ်ႇ။ ႁူမ်ႈတင်းသဵင်ႈတင်းမူတ်း မီးဝႆႉငိုၼ်းထႆး 140,000 ဝၢတ်ႇ သေလႄႈ သင်ဝႃႈၽူႈမီးၼမ်ႉၸႂ် ၶႂ်ႈၶဝ်ႈပႃးလူႇတၢၼ်းၼႆၸိုင် ၵပ်းသိုပ်ႇလႆႈတီႈမၢႆၾူၼ်း မိူင်းႁူမ်ႈတုမ်ၶႃႈၼေႃႈ 095 241 814 ဢမ်ႇၼၼ် 092 502 62151 လႆႈယူႇၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 1 ပီ 2021 လိူၼ်ၵမ်မႂ်ႇ 4 ၶမ်ႈ ပီတႆး ၸွႆႈ 115 ၼီႈၼၼ်ႉ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းတႃႈၶီႈလဵၵ်း ဢိၵ်ႇၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်းၶႃႈ ႁူမ်ႈၵၼ်ၼမ်းၼႃႈသေ ပၢင်းဢဝ်သင်ၶၸဝ်ႈ ပၼ်မင်ႇၵလႃႇ ဢွင်ႈတီႈဢၼ်တေၵေႃႇသၢင်ႈ ပၢႆႉၶဝ်ႈဝဵင်းတႃႈၶီႈလဵၵ်း ၼႆၼၼ်ႉယူႇၼႆၶႃႈ။ ဢေႃႈၶႃႈ ၶႅပ်းႁၢင်ႈၼႆႉၼႆၵေႃႈ ပဵၼ်ၶႅပ်းႁၢင်ႈဢၼ်ပီႈၼွင်ႉၶႃႈ လႆႈႁၼ် ပဵၼ်ၶၢဝ်ႇငၢဝ်းဢၼ်တီႈဝဵင်းတႃႈၶီႈလဵၵ်းၼႆႉၼႆၶႃႈၼေႃႈ။ ယိၼ်းၸူမ်းထိုင်ၶႅပ်းႁၢင်ႈၶႃႈၼေႃႈ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉၶႃႈ။ မၢင်ၵေႃႉထွမ်ႇယဝ်ႉၵေႃႈ ဢူဝ်ႈ ၸိုၼ်ႈဢူၵ်းၸိုၼ်ႈၸႂ်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶႃႈ ဢၼ်ထွမ်ႇယူႇတႃႈၶီႈလဵၵ်း ၸွင်ႇမီးၶႃႈ မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ တၢင်ႇတီႈသီႇလႅၼ် မိူဝ်းႁွတ်ႈၽႅဝ်ၼႆတႄႉ တေမီးပိုၼ်ႉတီႈၵိုတ်းလူတ်ႉႁေ ပေႃးယဝ်ႉၵေႃႈ ထၢႆႇၶႅပ်းႁၢင်ႈၵိုၵ်းၸွမ်းၼႆၶႃႈဝႃႈၼေႃႈ။ တေႁဵတ်းဝႆႉပၼ်ပႃးၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ၶေႃႈမုၼ်းၶႃႈၼေႃႈ တီႈတႆးလွတ်ႈလႅဝ်းၼႆၶႃႈ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၸိူင်ႉၼင်ႇၼႆၶႃႈ။ ငဝ်းလၢႆးၸွမ်းဝၼ်းၶႃႈၼႃႇ တေဢွၼ်ပီႈၼွင်ႉၶႃႈ ၵႂႃႇမိူဝ်းတူၺ်း ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼေႃႈ။ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းဝၼ်းမိူဝ်ႈၼႆႉသမ်ႉ ပဵၼ်ၸိူင်ႉႁိုဝ်ၶႃႈၼေႃႈ။ ၶၼ်လႅၵ်ႈငိုၼ်းၶၼ်ၶမ်း မိူဝ်ႈၼႆႉပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼႃႇ တေဢွၼ်ပီႈၼွင်ႉၶႃႈ မိူဝ်းတူၺ်းၼႆၶႃႈ။ ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ဢၼ်ဢွၵ်ႇမႃးမိူဝ်ႈၵႆႈဢွၼ်ႇဢိတ်း ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆၼႃႇ ၵမ်းၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေယွၼ်းၼႄၶႅပ်းႁၢင်ႈပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းပဵၼ်ၼႆႉ ဢူဝ်ႈ ဝၼ်းၼိုင်ႈႁဝ်းဢမ်ႇဢုပ်ႇလွင်ႈမၼ်းၼႆႉ ဢမ်ႇလႆႈႁႃႉၼႆ ၵူၺ်းၵႃႈဝႃႈ ႁဝ်းၶႃႈၵေႃႈသမ်ႉလီႁူႉယူႇၶႃႈၼေႃႈ ဝႃႈမိူဝ်ႈၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼေႃႈ လွင်ႈၶိုပ်ႈၼႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉၶိုတ်းတၼ်းၸွမ်းဝၼ်းၼၼ်ႉၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈပၵ်းတႃတူၺ်းငဝ်းလၢႆးဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ။ ငဝ်းလၢႆးတၢင်းပဵၼ် ၶူဝ်ႊဝိတ်ႉ-19 ၶႃႈ လိူၼ်ၵမ်မႂ်ႇ 7 ၶမ်ႈ ဝၼ်းဢင်းၵၢၼ်း မိူဝ်ႈဝႃးၼႆႉၶႃႈၼေႃႈ ဝၼ်းထီႉ 19 ၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႃႈ ဢၼ်ႁူပ်ႉထူပ်းႁၼ်မႂ်ႇၵေႃႈ မီးယူႇ 400 ပၢႆၶႃႈၼေႃႈ။ ၸွမ်းၼင်ႇၶႃႈၼေႃႈ လူင်ပွင်ၸိုင်ႈလႄႈ ၾၢႆႇပၢႆးယူႇလီၶဝ် ဢမ်ႇပႆႇၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ-19 လႄႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ-19 ၼႂ်းမိူင်းတႆး တိုၵ်ႉသိုပ်ႇတိူဝ်းၶိုၼ်ႈယူႇၵူႈဝၼ်းၼႆဝႃႈၼႆ။ မိူဝ်ႈဝၼ်းထီႉ 19 ၶႃႈၼေႃႈ လိူၼ်ၵမ်မႂ်ႇ 7 ၶမ်ႈ ပီတႆး သွႆႈ 2015 ၼီႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၾၢႆႇၵူတ်ႇထတ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ-19 လႄႈ ၵူတ်ႇထတ်းၸႅတ်ႈတူၺ်း တူဝ်ယၢင်ႇၼမ်ႉမုၵ်ႉသႂ် 365 ၵေႃႉ ၼႂ်းၼၼ်ႉၶႃႈၼေႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း သၢမ်ၵေႃႉၶႃႈ ပဵၼ်ၼႂ်းၸႄႈဝဵင်းၵႃႇလေႃႉ ၼိုင်ႈၵေႃႉ လႄႈ ဝဵင်းဢွင်ႇပၢၼ်း ၼိုင်ႈၵေႃႉ လႄႈ လွႆလႅမ် ၼိုင်ႈၵေႃႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉၼႆ တီႈၼႂ်းမိူင်းတႆးပွတ်းၸၢၼ်းၵူၺ်းၼင်ႇၵဝ်ႇ ၾၢႆႇပၢႆးယူႇလီၶဝ် ဢဝ်ၶိူင်ႈၵူတ်ႇထတ်းၸိူဝ်ႉမႅင်း RDT test ၵူတ်ႇထတ်းၸႅတ်ႈတူၺ်းၵူၼ်း 738 ၵေႃႉသေ ၼႂ်းၼၼ်ႉ ထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ်ထႅင်ႈသွင်ၵေႃႉၼႆၶႃႈ။ ဢဝ်ပဵၼ်ၼႂ်းၸႄႈဝဵင်းၵၢတ်ႇလေႃႉ တင်းသွင်ၵေႃႉ ဝႃႈၼႆၶႃႈ။ ၸွမ်းၼင်ႇႁွင်ႈၵၢၼ်ပၢႆးယူႇလီ လႄႈ ၾၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 19 ယၢမ်းၵၢင်ၶမ်ႈ 8 မူင်းၼၼ်ႉ ၵူၼ်းတိတ်းၸပ်းၸိူဝ်ႉမႅင်း ၼႂ်းမိူင်းႁူမ်ႈတုမ် တိူဝ်းၶိုၼ်ႈထႅင်ႈ 448 ၵေႃႉ၊ ၵူၼ်းပဵၼ်ဢၼ်လူႉသဵင်ႈတၢႆသမ်ႉ တိူဝ်းၶိုၼ်ႈ 13 ၵေႃႉ ဝႃႈၼႆ။ ၵွပ်ႈၼၼ်လႄႈ မိူဝ်ႈလဵဝ်ၶႃႈၼေႃႈ တေႃႇထိုင်ၶၢဝ်းယၢမ်း 8 မူင်း မိူဝ်ႈၶမ်ႈဝႃးၼႆႉ မိူဝ်ႈဝၼ်းထီႉ 19 ၼၼ်ႉ ၵူၼ်းၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်း ၵူၼ်းတိတ်းၸပ်းမီး 135,243 ၶႃႈ။ ၵူၼ်းဢၼ်လႆႈလူႉတၢႆယွၼ်ႉမၼ်းမီး 2,986 ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉပဵၼ်ငဝ်းလၢႆးတၢင်းပဵၼ် ၶူဝ်ႊဝိတ်ႉ-19 ၼႆၼေႃႈ။ ၵမ်းၼႆႉႁဝ်းၶႃႈ ဢဝ်ၶေႃႈမုၼ်းၼႂ်းသိုဝ်ႇၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၶႃႈ။ ၵမ်းၼႆႉႁဝ်းၶႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶၼ်ၶမ်းဢိတ်းၼိုင်ႈၶႃႈၼႃႈ။ ငဝ်းလၢႆးၶၼ်ၶမ်း တီႈၼႂ်းမိူင်းထႆး မိူဝ်ႈၼႆႉပဵၼ်ၸိူင်ႉႁိုဝ်ၼႆၼေႃႈ။ ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၶႃႈၼႃႈ 1 ဝၢတ်ႇၼႆႉၵေႃႈ 26,350 ဝၢတ်ႇၶႃႈ။ ပေႃးဝႃႈၶမ်းႁၢင်ႈၶိူင်ႈၸိူဝ်းၼႆႉၼေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆၸိုင် 1 ဝၢတ်ႇၼႆႉ 26,850 ဝၢတ်ႇၼႆၶႃႈ။ ၵူၺ်းၵႃႈဝႃႈ ၶမ်းႁၢင်ႈၶိူင်ႈၼႆႉ ပေႃးဝႃႈႁဝ်းၶႃႈၵႂႃႇသိုဝ်ႉတႄႉတႄႉၼႆၸိုင် မၼ်းၵေႃႈ ဢိင်ၼိူဝ်လၢႆးမၼ်းၶႃႈၼေႃႈ။ ပေႃးဝႃႈလၢႆးမၼ်းၶႅမ်ႉ လၢႆးမၼ်းႁဵတ်းယၢပ်ႇၼႆၵေႃႈ မၼ်းတေၵႃႈဢိတ်းၼိုင်ႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းလၢႆးမၼ်းၼႆၼႆႉ မၼ်းၵေႃႈယူႇတီႈတၢင်းၵျိူၵ်ႈၵူၼ်းၶႃႈၼေႃႈ။ ၵူၼ်းႁဝ်းၶႃႈ မၢင်ၵေႃႉၵေႃႈတေၵျိူၵ်ႈလၢႆးၸိူင်ႉၼႆ မၢင်ၵေႃႉၵေႃႈတေၵျိူၵ်ႈလၢႆးၸိူင်ႉၼႆ လၢႆးဢၼ်ၼိုင်ႈလႄႈဢၼ်ၼိုင်ႈ မိူၼ်ၵၼ်ၼၼ်ႉၶႃႈၼႃႈၼေႃႈ။ ၶၼ်မၼ်းတႄႉၵေႃႈ မၼ်းတေမီးလွင်ႈပႅၵ်ႇပိူင်ႈၵၼ်ဢိတ်းၼိုင်ႈၵေႃႈ တီႈလၢႆးမၼ်း ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ပေႃးဝႃႈလၢႆးမၼ်းႁဵတ်းယၢပ်ႇၼႆၸိုင် မၼ်းၵေႃႈတေၵႃႈဢိတ်းၼိုင်ႈၼႆၼၼ်ႉၶႃႈၼႆႉၼႃႇ။ ဢေႃႈ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၶႃႈ။ ၵမ်းၼႆႉၵေႃႈ ၶွင်တူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေၶႂ်ႈလႅၵ်ႈငိုၼ်းၼႆၶႃႈၼႃႇ။ လႅၵ်ႈငိုၼ်း ၶၼ်လႅၵ်ႈငိုၼ်းၸိူဝ်းၼႆႉၶႃႈၼႃႇ ၵမ်ႈၼမ်ၵေႃႈ ႁဝ်းၶႃႈမႃးတူၺ်းငိုၼ်းထႆးလႄႈငိုၼ်းၸၢတ်ႈၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉပၢင်ငိုၼ်းတၢင်ႇဢၼ်ၼႆၵေႃႈ ထၢမ်မႃးလႆႈၶႃႈၼႃႇ။ ပေႃးမီးၵူၼ်းထၢမ်မႃးၼမ်ၼႆ တေၶတ်းၸႂ်ႁႃမႃးတူၺ်း။ ၶၼ်လႅၵ်ႈငိုၼ်းမိူဝ်ႈၼႆႉၼႆႉၶႃႈၼႃႇ ပေႃးဝႃႈ 100,000 ၼႆၸိုင် တေလႆႈပၼ်ယူႇ 2,253 ၼႆၶႃႈ။ ဢဝ် 2,253 ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း ၸွမ်းၼင်ႇၶၼ်ၼႂ်းၵူးၵိူဝ်ႇၶႃႈၼေႃႈ ၼႂ်းဢိၼ်ႇထိူဝ်ႇၼႅတ်ႉ တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈလႅၵ်ႈတႄႉတႄႉတႄႉၵေႃႈ မၼ်းၵေႃႈတေမီးၵႃႈမၼ်းဢိတ်းဢွတ်းၼၼ်ႉၶႃႈၼႃႇၼေႃႈ။ ၵႃႈဢူၼ်းၵႃႈႁၢင်ႈမၼ်းၸိူဝ်းၼႆႉၼႆႉ တေလႅပ်ႈလႆႈပၼ်ၼမ်လိူဝ်သေၼႆႉၼႆၶႃႈၼႃႇ။ ၼႆႉၵေႃႈ ယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈ။ ယဝ်ႉၵေႃႈ ၸဝ်ႈၼိုင်ႈလႄႈၸဝ်ႈၼိုင်ႈၵေႃႈ တေမီးလွင်ႈပႅၵ်ႇပိူင်ႈၵၼ်ၼၼ်ႉၼႃႇၼေႃႈ။ ၶႃႈ ငဝ်းလၢႆးတွၼ်ႈႁူဝ်ၶမ်ႈမိူဝ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇႁပ်ႉတူၺ်းပၼ်ႁႅင်းယူႇတႃႇသေႇ။ ယွၼ်းႁႂ်ႈၵူႈၵေႃႉယူႇလီ ယဝ်ႉၵေႃႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။